မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၵူတ်ႇထတ်း ပိုၼ်ႉတီႈဢၼ်ႁႅင်းၵၢၼ်ယၢၼ်မိူင်း ႁဵတ်းၵၢၼ်ၵေႃႇသၢင်ႈၼႆၶႃႈ။ ပေႃးယဝ်ႉၵေႃႈ ၺွပ်းလႆႈ ၵူၼ်းဢမ်ႇမီးဝတ်းဝႆႉ ၵူၼ်းဢမ်ႇၸွမ်းမၢႆမီႈ 50 ပၢႆၼႆၶႃႈ။ လိူဝ်သေၼၼ်ႉၵေႃႈ ၶႂ်ႈယွၼ်းမႃးၾၢင်ႉတိူၼ်ထိုင်ပၼ် ပီႈၼွင်ႉၶႃႈပႃး ၵဵဝ်ႇၵပ်းလူၺ်ႈလွင်ႈ ဢၼ်ပီႈၼွင်ႉၶႃႈ ႁဵတ်းဝတ်းႁဵတ်းဝႆႉဝႆႉယူႇၼၼ်ႉ ၼေႃႈ မိူၼ်ၼင်ႇ ၸိုဝ်ႈပိုၼ်ႉတီႈဝႃႈ ၸိုဝ်ႈတီႈႁဵတ်းၵၢၼ်တူဝ်ၸဝ်ႈၵဝ်ႇဝႃႈ ၸိူဝ်းၼႆႉ ၸဝ်ႈၵဝ်ႇထုၵ်ႇလီလႆႈႁူႉလႄႈ လီၾၢင်ႉၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းၶႃႈတေႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ႁူမ်ႈၵၼ်လၢႆပႃႈလၢႆၾၢႆႇ လူင်းပိုၼ်ႉတီႈ ၵူတ်ႇထတ်းပိုၼ်ႉတီႈ ႁဵတ်းၵၢၼ်ၵေႃႇသၢင်ႈၶႃႈၼေႃႈ။ ဢၼ်ၼႆႉၵေႃႈ ႁူပ်ႉထူပ်းႁၼ် ႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၵၢၼ် ဢမ်ႇၸွမ်းမၢႆမီႈ ယဝ်ႉၵေႃႈ ၺႃးၵုမ်းၶင်တူဝ် ၺႃးၵုမ်းတူဝ် 50 ပၢႆၼႆၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 3 ပီ 2025 ၶႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁူမ်ႈၵၼ်လၢႆပႃႈလၢႆၾၢႆႇၶႃႈၼေႃႈ။ ၸဝ်ႈၼႃႈတီႈၾၢႆႇ ၸတ်းႁႃၵၢၼ်ငၢၼ်းဝႃႈ ၾၢႆႇလွင်ႈမၼ်ႈၼိမ်သဝ်း ၾၢႆႇၽွင်းငမ်း ၾၢႆႇၸဝ်ႈၼႃႈတီႈၼႂ်းပိုၼ်ႉတီႈ ၶဝ်ႈၵူတ်ႇထတ်း ၶဝ်ႁွင်ႉဝႃႈ သႆႉငၢၼ်းၶႃႈၼေႃႈ။ ပိုၼ်ႉတီႈၵေႃႇသၢင်ႈတီႈၼိုင်ႈ ဢၼ်မီးဝႆႉယူႇတီႈ ၽတ်ႉထယႃး ၸႄႈဝဵင်းပၢင်လမုင်း ၸႄႈတွၼ်ႈၶျူၼ်းပူႇရီႇၼႆၶႃႈဢေႃႈ။ ဢၼ်လႆႈၵူတ်ႇထတ်းၼႂ်းပွၵ်ႈၵမ်းၼႆႉၵေႃႈ ႁူပ်ႉထူပ်းႁၼ် ၵူၼ်းႁဵတ်းၵၢၼ်ၵူၼ်းထႆးသၢမ်ၵေႃႉ၊ ႁႅင်းၵၢၼ်ယၢၼ်မိူင်း 55 ၵေႃႉ၊ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ 52 ၵေႃႉ၊ ၵမ်ႇပူးၶျႃးသၢမ်ၵေႃႉၼႆၶႃႈ။ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ 52 ၵေႃႉၼၼ်ႉ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇတီႉၺွပ်းၵုမ်းတူဝ်ဝႆႉ ၸိူဝ်းၶဝ်တင်းသဵင်ႈတင်းမူတ်း ဝႃႈၼင်ႇၼႆၶႃႈ။ ၵဵဝ်ႇၵပ်းလွင်ႈၼႆႉ ၽူႈယႂ်ႇၵူၼ်းလူင် ႁွင်ႈၵၢၼ်လူင်ၾၢႆႇႁႅင်းၵၢၼ်ၼႆႉၵေႃႈ လၢတ်ႈဝႃႈ တီႈမိူင်းထႆးၼၼ်ႉၶႃႈၼႃႇၼေႃႈ ၵေႃႈလူဝ်ႇႁႅင်းၵၢၼ်မႃးႁဵတ်းၵၢၼ်ႁဵတ်းငၢၼ်း ၼႂ်းၼႃႈတီႈၵၢၼ်ငၢၼ်း မၢင်ၸိူဝ်းမၢင်လွင်ႈယူႇၼၼ်ႉၼႃႇၼေႃႈ။ မၼ်းၵေႃႈပွင်ႇဝႃႈ တီႈမိူင်းထႆးၵေႃႈလူဝ်ႇႁႅင်းၵၢၼ်ယၢၼ်မိူင်းမႃးႁဵတ်းၵၢၼ်ယူႇ။ ၵူၺ်းၵႃႈဝႃႈ ႁႅင်းၵၢၼ်တီႈဢၼ်ၶဝ်မႃးယူႇဝႆႉတီႈၼႂ်းမိူင်းထႆးၼၼ်ႉ တေလႆႈႁဵတ်းၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်း လႄႈ တေလႆႈႁူႉဝႃႈ ၼႃႈၵၢၼ်တၢင်းငၢၼ်းဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်းၼၼ်ႉ ပဵၼ်ၵၢၼ်သင်၊ ၼႃႈၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼၼ်ႉ ပဵၼ်ၵၢၼ်သင်ၼႆ ၸဝ်ႈၵဝ်ႇတေလႆႈႁူႉၼႆၶႃႈ။ ႁဵတ်းလႄႈ ပေႃႈလဵင်ႉၼၢႆးၸၢင်ႈၼႆႉၵေႃႈ ယႃႇပေဝႆႉမဝ်မၢင် ႁဵတ်းၸွမ်းပၵ်းပိူင်မၢႆမီႈ။ သင်ႁူပ်ႉထူပ်းႁၼ်ဝႃႈ ၸၢင်ႈၵူၼ်းဢမ်ႇမီးဝတ်းဝႆ ဢမ်ႇၼၼ်ၵေႃႈ ဢမ်ႇၸွမ်းမၢႆမီႈ ပေႃးဝႃႈၼႆၸိုင် တေၸၢင်ႈထုၵ်ႇၺႃးဢဝ်တၢင်းၽိတ်း တင်းပေႃႈလဵင်ႉၼၢႆးၸၢင်ႈလႄႈ တင်းႁႅင်းၵၢၼ် တင်းၵူၼ်းႁဵတ်းၵၢၼ်ၼႆၼၼ်ႉၶႃႈဢေႃႈ။ သိုပ်ႇလၢတ်ႈထႅင်ႈဝႃႈ မိူဝ်းၼႃႈထႃႈပၢႆသိုပ်ႇၵႂႃႇၼႆႉၵေႃႈ ၸဝ်ႈၼႃႈတီႈၶဝ်တေႁူမ်ႈၵၼ် လၢႆပႃႈလၢႆၾၢႆႇသေလႄႈ တေသိုပ်ႇၵူတ်ႇထတ်းၵႂႃႇတိၵ်းတိၵ်းၼႆၶႃႈ။ ဢမ်ႇဝႃႈတေပဵၼ် ၸွမ်းသႅင်ႇၸွမ်းႁၢၼ်ႉ ၸွမ်းၵၢၼ်ၸွမ်းငၢၼ်း လၢႆတီႈလၢႆတၢင်း ပႃးၸဵမ် ဢၼ်ၼႆႉ ၶဝ်ႁွင်ႉသင် တီႈႁဵတ်းၵၢၼ်ၵေႃႇသၢင်ႈဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ ၼင်ႇႁိုဝ်ၵူႈၵေႃႉၵူႈၵူၼ်း ပေႃးတေယူႇၼႂ်းၶွပ်ႇၼႂ်းပိူင် ႁဵတ်းၸွမ်းၼင်ႇပၵ်းပိူင်မၢႆမီႈ ယဝ်ႉၵေႃႈ ဢမ်ႇမီးၽွၼ်းတုမ်ႉယွၼ်ႈတေႃႇလွင်ႈမၼ်ႈၼိမ်သဝ်းၼႂ်းၸိုင်ႈမိူင်းၼႆၼၼ်ႉၶႃႈ။ လိူဝ်သေၼၼ်ႉၵေႃႈ ၾၢၵ်ႇ ၾၢင်ႉတိူၼ်ထိုင်ပၼ် ပေႃႈလဵင်ႉၼၢႆးၸၢင်ႈ ႁႂ်ႈဢဝ်လုၵ်ႈၸၢင်ႈလုၵ်ႈလဵင်ႉတူဝ်ၸဝ်ႈၵဝ်ႇၼႆႉ ၶပ်းၶိုင်ႁဵတ်းႁႂ်ႈမၼ်းပေႃးထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၽူႈယႂ်ႇၵူၼ်းလူင် ႁွင်ႈၵၢၼ်ၽွင်းလူင်ၾၢႆႇႁႅင်းၵၢၼ် လၢတ်ႈပၼ်ၾၢင်ႉဝႃႈၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵတ်ႉၵြသူင်းရႅင်းငၢၼ်းၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၵမ်းသိုဝ်ႈဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ မၼ်းပွင်ႇဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ၶဵင်ႈၶႅင်ၵူတ်ႇထတ်းႁႅင်းတႄႉတႄႉၼၼ်ႉၶႃႈၼႃႇၼေႃႈ။ ဢၼ်ပေႃးဝႃႈလၢတ်ႈၸိူင်ႉၼႆၼႆႉ ပီႈၼွင်ႉၶႃႈ မၢင်ၵေႃႉၵေႃႈတေတူၵ်းၸႂ်။ ဢၼ်ၶႂ်ႈလၢတ်ႈတႄႉၵေႃႈဝႃႈ ဢၼ်ၼႆႉၼႆႉ ဢမ်ႇၸႂ်ႈလႄႈဝႃႈလွၵ်ႇငိုတ်ႈၶႃႈၼေႃႈ။ ၵူၺ်းၵႃႈဝႃႈ ႁူႉဝႆႉၼေႃႈ ၵႆၽေးၵေႃႈ ႁႂ်ႈၸၢင်ႈလႆႈဝႄႈၽေးၼႆၶႃႈ ဢၼ်ၼေႃႈ။ ၵမ်းၼႆႉသမ်ႉ ဢၼ်တီႈၶႃႈၶႂ်ႈယွၼ်းမႃးပၼ်ၾၢင်ႉပၼ်ပီႈၼွင်ႉႁဝ်းၶႃႈၼႆႉၶႃႈၼႃႇ ပေႃးဝႃႈၸဝ်ႈၼႃႈတီႈၶဝ် ပိူၼ်ႈလူင်းပိုၼ်ႉတီႈၵူတ်ႇထတ်းယဝ်ႉၼႆ ဢမ်ႇၸႂ်ႈ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈႁဵတ်းၵၢၼ်ၶၢႆတၢင်းၵိၼ်တီႈၼိုင်ႈၶႃႈၼေႃႈ ၸဝ်ႈၼႃႈတီႈၶဝ် ပိူၼ်ႈလူင်းၵႂႃႇၵူတ်ႇထတ်း ၵမ်းၼႆႉ ပိူၼ်ႈၵေႃႈတေထၢမ်ဢဝ်ၶႃႈၼေႃႈ ပိူၼ်ႈတေထၢမ်ဝႃႈ ၸိုဝ်ႈပေႃႈလဵင်ႉသူဝႃႈႁိုဝ် ဢၼ်ၵၢၼ်သူႁဵတ်းသင် သူႁဵတ်းၵၢၼ်သင် ၵၢၼ်သူပဵၼ်တီႈလႂ် ၼေႃႈ ယဝ်ႉၵေႃႈ ပေႃႈလဵင်ႉသူယူႇတီႈလႂ်လႄႈ ၸိူဝ်းၼႆႉ ပိူၼ်ႈတေၸၢင်ႈထၢမ်ၶႃႈၼႃႇ။ ပိူၼ်ႈတေႁူပ်ႉထူပ်းပီႈၼွင်ႉႁဝ်းၶႃႈ တီႈၸွမ်းသႅၼ်ၸွမ်းလၢၼ်ႉ သေဢမ်ႇဝႃႈ ၸွမ်းတႃႈၸွမ်းတၢင်း ၸိူဝ်းၼႆႉၼေႃႈ။ မၢင်ပွၵ်ႈၵႂႃႇၸွမ်းတႃႈၸွမ်းတၢင်း ႁဵတ်းၺႃးၸဝ်ႈၼႃႈတီႈၶဝ် ပိူၼ်ႈထၢမ်ၼႆ ၸိူဝ်းၼႆႉ ပိူၼ်ႈတေၸၢင်ႈထၢမ် ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇပီႈၼွင်ႉႁႅင်းၵၢၼ်ႁဝ်းၶႃႈ ၸိူဝ်းဢၼ်ႁဵတ်းၵၢၼ်လႄႈ ယူႇၸွမ်းပေႃႈလဵင်ႉၼၢႆးၸၢင်ႈ တူဝ်ၸဝ်ႈၵဝ်ႇဢၼ်တႄႉမၼ်းၼႆႉတႄႉ မၼ်းဢမ်ႇလႆႈမၢႆၸႂ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈမၼ်းႁူႉဢေႃႈၶႃႈၼႃႇၼေႃႈ ၸိုဝ်ႈပေႃႈလဵင်ႉႁဝ်းဝႃႈႁိုဝ် ၸိုဝ်ႈတီႈယူႇႁဝ်းဝႃႈၸိူင်ႉႁိုဝ်ၼႆ ပေႃႈလဵင်ႉႁဝ်းပဵၼ်ၵူၼ်းတီႈလႂ်ၼႆ ႁဝ်းၵေႃႈႁူႉယူႇယဝ်ႉၼၼ်ႉၶႃႈၼႃႇ။ ဢၼ်လီမၢႆၸႂ်ၼႆႉ မိူၼ်ၸိူင်ႉၼင်ႇမၢင်ၵေႃႉၶႃႈၼေႃႈ တီႈၵႂႃႇၸၢင်ႈပိူၼ်ႈႁဵတ်း ပေႃႈလဵင်ႉၼၢႆးၸၢင်ႈႁႃႉၼႆ ဢၼ်ၼႆႉလၢတ်ႈသိုဝ်ႈသိုဝ်ႈၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေၺႃးလွင်ႈၶွင်ႉၶမ်ၶႃႈၼေႃႈ။ ပေႃးဝႃႈၺႃးပိူၼ်ႈထၢမ်မႃးၼႆ လၢတ်ႈမိူၼ်ၼင်ႇၵၢင်ၵၢင်ၵႃႈၵႃႈဝႆႉ တွင်းၽွင်ႈတွင်းၽွင်ႈႁဵတ်းၼႆၼႆ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈၾၢင်ႉႁေၵေႃႈ ႁႂ်ႈသတိဝႆႉၶႃႈၼေႃႈ။ ၸိုဝ်ႈပေႃႈလဵင်ႉၼၢႆးၸၢင်ႈ ယဝ်ႉၵေႃႈ တီႈႁဵတ်းၵၢၼ်တူဝ်ၸဝ်ႈၵဝ်ႇ မၢင်ၵေႃႉၼႆႉ ၼႂ်းဝတ်းဝႆႉတူဝ်ၸဝ်ႈၵဝ်ႇ တႅမ်ႈဝႆႉပဵၼ်မဵဝ်းၼိုင်ႈ ပဵၼ်တီႈၼိုင်ႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ပေႃးပိူၼ်ႈထၢမ်မႃးဝႃႈ သူႁဵတ်းၵၢၼ်တီႈလႂ် ၸဝ်ႈၵဝ်ႇတွပ်ႇလၢတ်ႈၵႂႃႇမဵဝ်းၼိုင်ႈ ၼႂ်းဝႆႉတူဝ်ၸဝ်ႈၵဝ်ႇသမ်ႉပဵၼ်မဵဝ်းၼိုင်ႈ ႁဵတ်းၼႆ ဢၼ်ၼႆႉၵေႃႈဢမ်ႇသင်ထုၵ်ႇၵေႃႈ ၵမ်းပိူၼ်ႈတေထၢမ်ၼမ်ဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၾၢင်ႉထိုင်ပၼ်ၵူႈၵေႃႉၶႃႈၼႃႇ။ ၵမ်းၼႆႉထႅင်ႈဢၼ်ၼိုင်ႈ ဢၼ်တီႈၶႂ်ႈၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈထႅင်ႈၼႆႉ လွင်ႈဝတ်းဝႆႉၼႆႉၶႃႈ မိူဝ်ႈပူၼ်ႉမႃးၶႃႈၼေႃႈ ၶႃႈၵေႃႈဢၢၼ်ႇၶၢဝ်ႇလွင်ႈႁႅင်းၵၢၼ်ၸိူဝ်းၼႆႉ မၼ်းမီးႁႅင်းၵၢၼ်မၢင်ၸိူဝ်းၶႃႈၼႃႇ တီႈဢၼ်ၸဝ်ႈၼႃႈတီႈၶဝ် ၵူတ်ႇထတ်း ၵူတ်ႇထတ်းႁေၵေႃႈ ၸႅတ်ႈဝတ်းၼႆႉ ဝတ်းမၢင်ၵေႃႉၼႆႉ မိူၼ်ၼင်ႇဝႃႈ ၺႃးၸႅင်ႈဢွၵ်ႇႁဵတ်းၼႆ မၢင်ၵေႃႉဢမ်ႇႁူႉတူဝ် ႁဵတ်းၸိူင်ႉၼႆၵေႃႈမီးၶႃႈၼႃႇ။ ဢၼ်ၼႆႉၵေႃႈ ၶႂ်ႈယွၼ်းၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈ ပေႃးဝႃႈ မိူၼ်ၼင်ႇ ဢထိၵမၼ်းတႄႉၵေႃႈ မိူၼ်ၸိူင်ႉဝႃႈ ပီႈၼွင်ႉၶႃႈ ၵႂႃႇဢဝ်ပိူၼ်ႈႁဵတ်းၼၢႆးၸၢင်ႈႁႃႉ ၵႂႃႇၸၢင်ႈပိူၼ်ႈႁဵတ်းၼၢႆးၸၢင်ႈႁႃႉၼႆ ပီႈၼွင်ႉၶႃႈ လူဝ်ႇလႆႈထၢမ်ပိူၼ်ႈလီလီၶႃႈၼေႃႈဝႃႈ ဢၼ်သူႁဵတ်းပၼ်ႁဝ်းၼႆႉ ၶၢဝ်းတၢင်းလၢႆလိူၼ် ၶၢဝ်းတၢင်းၵႃႈႁိုဝ်ၶႃႈၼႆ လူဝ်ႇလႆႈထၢမ်တႅၵ်ႇလႅင်းၶႃႈၼႃႇ။ ႁဵတ်းလႄႈ သင်ဝႃႈသူ ၸႅင်ႈဢွၵ်ႇႁႃႉသင်ႁႃႉၼႆၵေႃႈ လၢတ်ႈပၼ်ဢိတ်းၼိုင်ႈ ၼႆ ၸိူဝ်းၼႆႉၼႆၶႃႈၼေႃႈ။ ပီႈၼွင်ႉၶႃႈ လူဝ်ႇလႆႈဢုပ်ႇၸွမ်း ဢၼ်တီႈပီႈၼွင်ႉၶႃႈ ႁဵတ်းဝတ်းဝႆႉၸွမ်းလႄႈ ၸိူဝ်းၼႆႉ တႅၵ်ႇတႅၵ်ႇလႅင်းလႅင်းၶႃႈ။ ႁဵတ်းလႄႈဝႃႈၼႆၼႆ သင်ၸိူဝ်ႉၼင်ႇဝႃႈ ႁႅင်းၵၢၼ်ၵေႃႉၼိုင်ႈၼႆႉ ႁဵတ်းဝတ်းဝႆႉဝႆႉယူႇႁေလႄႈ ဢၼ်ဝႃႈ ပေႃႈလဵင်ႉၼၢႆးၸၢင်ႈ ၸႅင်ႈဢွၵ်ႇယဝ်ႉၼႆ ဝတ်းသူၵေႃႈ မၼ်းတေပဵၼ် ပိူၼ်ႈႁွင်ႉၸိူင်ႉဝႃႈ ဝတ်းၼႆႉ မၼ်းသဵင်ႈၵႂႃႇ ၸိူင်ႉၼႆၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ဢၼ်ၼႆႉပဵၼ်လွင်ႈယႂ်ႇၶႃႈၼႃႇ။ ၶႂ်ႈႁႂ်ႈပီႈၼွင်ႉၶႃႈ ၵူႈၵေႃႉသႂ်ႇၸႂ် ယဝ်ႉၵေႃႈ တိတ်းတၢမ်းတူၺ်း လွင်ႈဝတ်းဝႆႉတူဝ်ၸဝ်ႈၵဝ်ႇယူႇတႃႇသေႇ ႁဵတ်းၼႆၼေႃႈၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေၸၢင်ႈလႆႈႁပ်ႉႁူႉ ယဝ်ႉၵေႃႈ ၸၢင်ႈလႆႈၾၢင်ႉၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ သျႄးၵႂႃႇၼမ်ၼမ်ၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈယႂ်ႇၶႃႈ။ ၵေႃႈမႆႈၸႂ်ထိုင်ပီႈၼွင်ႉႁဝ်း ႁဵတ်းၼႆၼႆႉ ပီႈၼွင်ႉႁဝ်းတီႈဢၼ်ၵေႃႈ ၽႂ်လႆႈထွမ်ႇတေႃႇပေႃးထိုင်ယဝ်ႉၽွင်ႈ ၸွႆႈတဵၵ်းပၼ်မႃးၼိုင်ႈၽွင်ႈၶႃႈ။ ၸွႆႈတဵၵ်းပၼ်မႃးၼိုင်ႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ မႆႈၸႂ်ထိုင်ပီႈၼွင်ႉႁဝ်းၶႃႈၼႆ လႆႈမႃးပၼ်ၾၢင်ႉတိူၼ်ထိုင်ပၼ်ၼႆၼေႃႈ။ ဝတ်းဝႆႉၼႆႉ တႃႇတေႁဵတ်းဝတ်းဝႆႉလႆႈမႃး မၼ်းၵေႃႈလႆႈသဵင်ႈငိုၼ်းၼေႃႈ ၸိူင်ႉၼင်ႇႁူႉၵၼ်ၼၼ်ႉၼေႃႈၶႃႈ။ ၵမ်းၼႆႉ ပေႃးဝႃႈဝတ်းဝႆႉပီႈၼွင်ႉႁဝ်းၶႃႈ ၺႃးပိူၼ်ႈ ၸႅင်ႈဢွၵ်ႇႁႃႉသင်ႁႃႉၼႆ ဝတ်းၸဝ်ႈၵဝ်ႇၵေႃႈ မၼ်းၵေႃႈ ပိူၼ်ႈႁွင်ႉဝႃႈၸိူင်ႉမၼ်းတၢႆၵႂႃႇၼၼ်ႉၼႃႇ ပေႃးဝၢင်းမႃးၵေႃႈ မၼ်းၸၢင်ႈပဵၼ်လႆႈၸိူင်ႉၼၼ်။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈတိတ်းတၢမ်း ယဝ်ႉၵေႃႈလူဝ်ႇလႆႈထၢမ်ႁႂ်ႈမၼ်းတႅၵ်ႇလႅင်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉ။ သင်ဝႃႈၶႂ်ႈပၼ်တၢင်းႁၼ်ထိုင်ဝႃႈ ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉၵေႃႈ ၽိူမ်ႉထႅမ်မႃးလႆႈၶႃႈၼႃႇ။ မႂ်ႇသုင်ၶႃႈ။